မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇ တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ သိုၵ်းမၢၼ်ႈၸႂ်ႉပလိၵ်ႈမၢၼ်ႈ 200 ၶၢႆႉၵႂႃႇတီႈမိူင်းရၶႅင်ႇ။ ဝၢႆးသေ သိုၵ်းမၢၼ်ႈ တင်းသိုၵ်းရၶႅင်ႇ AA မီးလွင်ႈၶဵင်ႈၶႅင်ၵၢၼ်သိုၵ်း ၼႂ်းပိုၼ်ႉတီႈမိူင်းရၶႅင်ႇသေ ၽၢႆႇသိုၵ်းမၢၼ်ႈ ၸီႉသင်ႇႁႂ်ႈပလိၵ်ႈမၢၼ်ႈ ဢၼ်မီးၼႂ်းတိူင်းဢေႇရႃႇဝတီႇ ၶၢႆႉၵႂႃႇၼႂ်းမိူင်းရၶႅင်ႇ တႃႇႁႅင်းၵူၼ်း 300-200 ဝႃႈၼႆ။ ၽူႈၶဝ်ႈၸုမ်းၵေႃႉၼိုင်ႈ လၢတ်ႈၼႄဝႃႈ ၶေႃႈသင်ႇလူင်းမႃး မီးမွၵ်ႈ 1 လိူၼ်ၼႆယဝ်ႉ။ လွင်ႈတႃႇတေၶၢႆႉၵႂႃႇတီႈၼႂ်းမိူင်းရၶႅင်ႇၼႆႉ ႁဝ်းလႆႈတႄႇႁဵတ်းသင်ႇ ၶၢႆႉၵႂႃႇ ၸဵမ်မိူဝ်ႈၼႂ်းလိူၼ်မေႇ ပီ 2022 သေ ပလိၵ်ႈမၢၼ်ႈ ဢၼ်မီးၼႂ်းတိူင်းဢေႇရႃႇဝတီႇ ၸမ်မွၵ်ႈ 200 ၵေႃႉၼၼ်ႉ လႆႈၵႂႃႇၸူႉတုမ်ၵၼ် တီႈတပ်ႉၵွင်ပလိၵ်ႈ မၢႆ 9 ဝဵင်းလၢႆႇတႃႇယႃႇ တိူင်းတႃႈၵုင်ႈလႄႈ ၶိုၼ်းသိုပ်ႇဢဝ်ၶိူင်ႈမိၼ် ၵႂႃႇသူင်ႇတီႈၼႂ်းမိူင်းရၶႅင်ႇ။ သိုပ်ႇလၢတ်ႈထႅင်ႈဝႃႈ လွင်ႈၶၢႆႉၵူၼ်းၼႆႉၵေႃႈ တေမီးယူႇတႃႇသေႇၵူၺ်းၼင်ႇၵဝ်ႇ။ 1 ပီလႂ် တီႈဢေႇသုတ်းမၼ်း တေၶၢႆႉယူႇသွင်ပွၵ်ႈ။ ပလိၵ်ႈဢၼ်သူင်ႇၵႂႃႇပွၵ်ႈၵမ်းၼႆႉၵေႃႈ တေလႆႈၵႂႃႇႁပ်ႉဢဝ်ပုၼ်ႈၽွၼ်းၸွမ်း တပ်ႉပႂ်ႉလႅၼ်လိၼ်လႄႈ တပ်ႉၵွင်ပလိၵ်ႈ ဢၼ်ပၵ်းဝႆႉ ၼႂ်းပိုၼ်ႉတီႈၼၼ်ႉ လၢတ်ႈၼႄၼင်ႇၼႆ။ ၵဵဝ်ႇၵပ်းလွင်ႈသိုၵ်းမၢၼ်ႈ ၸီႉသင်ႇႁႂ်ႈပလိၵ်ႈမၢၼ်ႈၶၢႆႉၵႂႃႇ ၼႂ်းမိူင်းရၶႅင်ႇၼႆႉသေ ပလိၵ်ႈမၢၼ်ႈမၢင်ၵေႃႉ ပဵၼ်ၸႂ်ဢမ်ႇလီလႄႈ ၵမ်ႈၽွင်ႈၵေႃႈ ႁႅင်းၸႂ်တူၵ်းဝႆႉၼႆ လႆႈႁူႉၸွမ်းၶေႃႈမုၼ်းသိုဝ်ႇၶၢဝ်ႇ DVB ဢွၵ်ႇဝႆႉ။ မိူဝ်ႈၼႆႉ ဝၼ်းထီႉ 6 လိူၼ်ၸုၼ်ႇ ပီ 2022 ၼႆႉ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆၶႃႈ။ မႂ်ႇသုင်ၶႃႈ။